မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မိူင်းထႆးႁၢင်ႈႁႅၼ်းတေဢွၵ်ႇပိူင်မႂ်ႇ ၵဵဝ်ႇလူၺ်ႈလွင်ႈၵၢၼ်ပၼ်ၾရီးဝီႇသႃႇ မိူဝ်ႈပူၼ်ႉမႃးဢမ်ႇပေႃးႁိုင်ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ ႁၢင်ႈႁႅၼ်းတီႈတေဢွၵ်ႇပိူင်မႂ်ႇ လွင်ႈၵၢၼ်ပၼ်ၾရီးဝီႇသႃႇ လုၵ်ႉတီႈ 60 ဝၼ်းၼၼ်ႉ ၸၢင်ႈၵိုတ်းလိူဝ် 30 ဝၼ်းၵူၺ်းယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်သေဢမ်ႇဝႃႈ တီႈဢၼ်ၸႂ်ႉပပ်ႉၶၢမ်ႈမိူင်း ၽၢတ်ႉသပွတ်ႉသေၵေႃႈ ဢဝ်တင်းၾရီးဝီႇသႃႇသေ ၶဝ်ႈမႃးတီႈၼႂ်းမိူင်းထႆး ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈႁပ်ႉႁူႉသေၵေႃႈ တူဝ်တၼ်းႁပ်ႉမိုဝ်းသေၵမ်းၼႆၶႃႈၼႃ။ ယွၼ်ႉၵွပ်ႈပိူဝ်ႈသင်လႄႈ တီႈမိူင်းထႆးသမ်ႉတေဢွၵ်ႇပိူင်မႂ်ႇဢၼ်ၼႆႉမႃးလႃႇ ပေႃးဝႃႈၼႆၸိုင်ၼႆ ယိူင်းဢၢၼ်းတႄႉၵေႃႈ ပိူဝ်ႈတႃႇတေၵူတ်ႇထတ်းၵႂၢတ်ႇလၢင်ႉ ၵူၼ်းတီႈဢၼ်ဢဝ်တင်းၾရီးဝီႇသႃႇသေၵေႃႈ ၶဝ်ႈမႃးတီႈၼႂ်းမိူင်းထႆး မႃးလွမ်ႁဵတ်းၵၢၼ် မႃးႁဵတ်းၵၢၼ်ဢၼ်ႁႄႉႁၢမ်ႈဝႆႉ ဢမ်ႇပၼ်ၵူၼ်းၼွၵ်ႈမိူင်းႁဵတ်း ဢမ်ႇၼၼ်ၵေႃႈ တီႈထႆးၶဝ်ႁွင်ႉဝႃႈ ႁိမ်ၵၢၼ်ႁိမ်ငၢၼ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ မၢင်ၸိူဝ်းၵေႃႈ မႃးႁဵတ်းသၢင်ႈၼႃႈၵၢၼ်တၢင်းငၢၼ်းသေ ဢမ်ႇယိုၼ်ႈယွၼ်း ၽိုၼ်လိၵ်ႈၽိုၼ်လၢႆး ယွၼ်းၶႂၢင်ႉပဵၼ်တၢင်းၵၢၼ် လႆႈၸိူဝ်းၼႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ ၽွၼ်းပၢင်သၼ်ၸိူဝ်းၼင်ႇဝႃႈ ယင်းတိုၵ်ႉၸႂ်ႉၾရီးဝီႇသႃႇၸိူင်ႉၼႆႁေၵေႃႈ ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆး ပေႃးဝႃႈၼႆၸိုင်ၼႆ ၵေႃႈလႆႈႁိူဝ်ႉၶႃႈၼေႃႈ လႅၼ်ႈၶဝ်ႈလႅၼ်ႈဢွၵ်ႇ 30 ဝၼ်းလႆႈၼိုင်ႈပွၵ်ႈ ႁဵတ်းၼႆၼၼ်ႉၶႃႈၼႃ။ ပေႃးဝႃႈၵႆႉလႅၼ်ႈၶဝ်ႈလႅၼ်ႈဢွၵ်ႇႁႅင်းၼႃႇဢလႃးၼႆၵေႃႈ သမ်ႉတေသဵင်ႈၵႃႈလူတ်ႉၵႃႈၵႃး သဵင်ႈၶိင်ႇၶၢဝ်းယၢမ်းလႄႈၸိူဝ်းၼႆႉ ႁဵတ်းၼႆၼႃ။ ပေႃးဝႃႈၵႆႉၶဝ်ႈၵႆႉဢွၵ်ႇႁႅင်းၼႃႇၶႃႈ ပေႃးဝႃႈမႃးထိုင်တီႈ လၢၼ်ႇၵူတ်ႇထတ်းလဝၵ တီႈၵႂၢင်ႈႁိူဝ်းမိၼ်ၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးထတ်းၺႃးထၢမ်သေ ၸၢင်ႈၺႃးမိူၼ်ၸိူင်ႉၼင်ႇဝႃႈ ပၢၵ်ႈပႅတ်ႈလွင်ႈဝႃႈဢမ်ႇပၼ်ၶဝ်ႈမိူင်း မိူၼ်ၸိူင်ႉဝႃႈဢမ်ႇပၼ်ၶဝ်ႈမိူင်း ႁဵတ်းၸိူင်ႉၼႆၵေႃႈလႆႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်းၼင်ႇဝႃႈ မီးယိူင်းဢၢၼ်းတေၵႂႃႇတီႈမိူင်းထႆးသေ တေၵႂႃႇႁဵတ်းၵၢၼ်ၼၼ်ႉၼႆ ႁဵတ်းဝီႇသႃႇ ႁဵတ်းၵၢၼ်ႁႃႉသင်ႁႃႉၼႆၵေႃႈ မၼ်းၵေႃႈတေတိူဝ်းဢမ်ႇပေႃးလႆႈလႅၼ်ႈၶဝ်ႈလႅၼ်ႈဢွၵ်ႇၼၼ်ႉၶႃႈၼႃၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ ဢဝ်တင်းၾရီးဝီႇသႃႇႁေၵႂႃႇ ၵႂႃႇၵမ်းၼိုင်ႈ ၶိင်ႇၶၢဝ်းယၢမ်းမၼ်းမူတ်းယဝ်ႉ ယဝ်ႉၵေႃႈၵႂႃႇလႄႇထႅင်ႈတၢင်ႇမိူင်းႁေ ပေႃးဝႃႈမႃးၶိုၼ်းၼႆၵေႃႈ မၼ်းၵေႃႈႁၢမ်ႈတေလႆႈၶိုၼ်းထႅင်ႈၾရီးဝီႇသႃႇၼၼ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၶႃႈ သင်ဝႃႈဢဝ်တင်းၾရီးဝီႇသႃႇၼႆႉသေ ၵႂႃႇလွမ်ႁဵတ်းၵၢၼ် ပေႃးဝႃႈပိူၼ်ႈထတ်းၺႃးတီႈႁဵတ်းၵၢၼ် ပေႃးဝႃႈၼႆၸိုင်ၶႃႈ ၸၢင်ႈၺႃးဢဝ်တၢင်းၽိတ်းတင်းၵူၼ်းႁဵတ်းၵၢၼ်လႄႈ ပေႃႈလဵင်ႉၼၢႆးၸၢင်ႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ ၸၢင်ႈၺႃးဢဝ်ၸိုဝ်ႈသဵင်ၼႆႉ သႂ်ႇဝႆႉပႃးၼႂ်းသဵၼ်ႈသၢႆမၢႆလမ် ဢမ်ႇၼၼ် တီႈႁွင်ႉဝႃႈ ပႅၵ်ႉလိတ်ႉ ဢၼ်ဝႃႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈမိူင်းထႆးၼႆၶႃႈဢေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ၸွင်ႇမၼ်းၸမ်ႉတေတိူဝ်ႉပႃး ပီႈၼွင်ႉႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ႁိုဝ်ၼႆ ဢၼ်ၼႆႉတႄႉၵေႃႈ ဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပပ်ႉၶၢမ်ႈမိူင်း ၽၢတ်ႉသပွတ်ႉ မိူင်းႁူမ်ႈတုမ်ၼႆႉ လႆႈၾရီးဝီႇသႃႇ 14 ဝၼ်းၵူၺ်းၼႆၼၼ်ႉၼႃႇ။ ဢေႃႈ လွင်ႈတၢင်းႁူဝ်ယွႆႈယႅမ်ႉမၼ်း တေဢွၵ်ႇမႃးထႅင်ႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတိတ်းတၢမ်းထွမ်ႇၶၢဝ်ႇငၢဝ်းၵႂႃႇထႅင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈပိူင်မႂ်ႇဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ ၼႂ်းတူင်ႇဝူင်းႁဝ်းႁႃး ပီႈၼွင်ႉၵေႃႈ လီႁူႉဝႆႉယူႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ႁူႉဝႆႉၼႆႉ ၶႅၼ်းလီလိူဝ်သေဝႆႉႁူႉၼႆၶႃႈဢေႃႈ။ လွင်ႈဢၼ်ဝႆႉၶၢမ်ႈမိူင်း မိူင်းႁဝ်းၼႆႉ ၸွင်ႇမၼ်းတေတိူဝ်ႉၶိုၵ်ႉပႃးၼႆၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ ပီႈၼွင်ႉ ပေႃးတေလႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။